ဢေႃႈၶႃႈ ယိင်ႈတေဝီႇတီႇဢူဝ်ႇတၢင်ႇပၼ် ၶွမ်ႇမႅၼ်ႉပီႈၶဝ်ဢၼ်ၼႆႉၼႆၶႃႈၼေႃႈ။ ပီႈၶဝ်ထၢမ်ဝႆႉဝႃႈ မႆႉတူၼ်ႈၼိုင်ႈ ႁၢၵ်ႈမၼ်းမီးသီႇႁၢၵ်ႈ၊ ၵိင်ႇမၼ်းမီးႁူၵ်းၵိင်ႇ၊ ယွတ်ႈမၼ်းမီး 20 ယွတ်ႈ၊ မၢၵ်ႇမၼ်းမီးသွင်လုၵ်ႈ။ ဝီႇတီႇဢူဝ်ႇတွပ်ႇပၼ်ၽွင်ႈ ပေႃးတွပ်ႇလႆႈ တေတိူမ်းပၼ်ငိုၼ်းၽူင်းၼႆၶႃႈဝႃႈၼေႃႈ။ ဢေႃႈၶႃႈ ယိင်ႈတေတွပ်ႇပၼ် ၶွမ်ႇမႅၼ်ႉပီႈၶဝ်ဢၼ်ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶေႃႈတွပ်ႇမၼ်းၼႃႈသူၼ်ၸႂ်ၼႆၶႃႈ။ ဢေႃႈၶႃႈ တူၼ်ႈမႆႉၼိုင်ႈတူၼ်ႈၼၼ်ႉၵေႃႈ တေပဵၼ်လွႆသၢဝ်မိူင်းၼႆၶႃႈၼေႃႈ။ ယဝ်ႉၵေႃႈ ႁၢၵ်ႈမၼ်းမီးသီႇႁၢၵ်ႈၼၼ်ႉ ပဵၼ်သီႇၵုၼ်မိူင်းၼႆၶႃႈၼေႃႈ။ ၵုၼ်ၼႃးလူင်၊ ၵုၼ်ၼႃးလိင်း၊ ၵုၼ်ၼႃးမႃႉ၊ ၵုၼ်ၼႃးသိူဝ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵိင်ႇမၼ်းမီးႁူၵ်းၵိင်ႇၼႆၶႃႈၼေႃႈ။ ၵိင်ႇမၼ်းမီးႁူၵ်းၵိင်ႇၼၼ်ႉၵေႃႈပဵၼ် မိူင်းၽီႁူၵ်းပၢင်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယွတ်ႈမၼ်းမီး 20 ယွတ်ႈၼၼ်ႉၵေႃႈပဵၼ် မိူင်းသၢင် 20 ၶူင်းၼႆၶႃႈၼေႃႈ။ ယဝ်ႉၵေႃႈ မၢၵ်ႇမၼ်းသမ်ႉမီးသွင်လုၵ်ႈၼႆၶႃႈၼေႃႈ။ မၢၵ်ႇမၼ်းၼၼ်ႉၵေႃႈပဵၼ် ၵၢင်ဝၼ်းလႄႈ တၢင်းလိူၼ်ၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းတွပ်ႇမၼ်းၵေႃႈမီးၸိူင်ႉၼႆၼႆၶႃႈၼေႃႈ။ ၵႂၢမ်းတွပ်ႇဢၼ်ၼႆႉတႄႉၵေႃႈ ဢမ်ႇလႆႈဢွၵ်ႇမႃးၼႂ်းတၢင်းဝူၼ်ႉၶွင်ၶႃႈယိင်းၼင်ႇၵဝ်ႇၶႃႈ။ ယွၼ်ႉပိူဝ်ႈဝႃႈ မီးပီႈၵူၼ်းႁၢင်ႈလီဢွၼ်ႇၶၢဝ် မႃးတွပ်ႇဝႆႉပၼ်ၼႂ်းၶွမ်ႇမႅၼ်ႉယဝ်ႉၼႆလႄႈ ယိင်းၵေႃႈၶိုၼ်းဢဝ်မႃးတၢင်ႇပၼ်ဝီႇတီႇဢူဝ်ႇ ဢၼ်တီႈပီႈၵူၼ်းထၢမ်မၼ်းမွၵ်ႇဝႃႈ ဝီႇတီႇဢူဝ်ႇတွပ်ႇပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ပေႃးဝႃႈမၢၼ်ႇမႅၼ်ႈယူႇတႄႉ ၵႂၢမ်းတွပ်ႇမၼ်းၼႆႉၼႆၵေႃႈ သင်ဝႃႈပီႈၶႂ်ႈတိူမ်းပၼ်ငိုၼ်းၽူင်းၼႆၵေႃႈ ပီႈၵေႃႈတိူမ်းပၼ်ငိုၼ်းၽူင်း ပီႈၵူၼ်းႁၢင်ႈလီ တီႈတွပ်ႇဝႆႉပၼ် ၵႂၢမ်းထၢမ်ပီႈၼႂ်းၶွမ်ႇမႅၼ်ႉၼၼ်ႉၶႃႈၼႃႇ။ ဢၼ်ၼႆႉတႄႉ ၶႃႈယိင်းၵေႃႈ မႃးတၢင်ႇပၼ်ဝီႇတီႇဢူဝ်ႇ ႁႂ်ႈပီႈၼွင်ႉႁဝ်းၶဝ်ၵူႈၵေႃႉ လႆႈႁၼ် လႆႈႁူႉ လႆႈယိၼ်း တီႈႁဝ်းပီႈၼွင်ႉလႆႈမႃးပၼ်ၶေႃႈလႅၵ်ႈလၢႆႈၵၼ် ၼိူဝ်ဢွၼ်ႇလၢႆး ၼိူဝ်ဝီႇတီႇဢူဝ်ႇ တိၵ်ႉတွၵ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ၵူတ်းႁူဝ်ၸႂ်ပၼ်ၼမ်ၼမ်လႄႈ ၶွမ်ႇမႅၼ်ႉၼမ်ၼမ် ယဝ်ႉၵေႃႈ ၵူတ်းသျႄးပၼ်ၼမ်ၼမ်ၶႃႈၼႃႇ။ ၼင်ႇႁိုဝ်ႁဝ်းပီႈၼွင်ႉတေလႆႈမႃးပၼ်တၢင်းႁူႉ ပၼ်ၶေႃႈလႅၵ်ႈလၢႆႈၵၼ်ထႅင်ႈ ၼႂ်းဝီႇတီႇဢူဝ်ႇ တိၵ်ႉတွၵ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းတွပ်ႇၵေႃႈမီးၸိူင်ႉၼင်ႇၼႆၼႆၶႃႈၼေႃႈ။ မႅၼ်ႈႁႃႉ ဢမ်ႇမႅၼ်ႈႁႃႉၼႆၵေႃႈ ၶိုၼ်းလူင်းၶွမ်ႇမႅၼ်ႉပၼ်ၽွင်ႈၶႃႈၼႃႇ။ ပၢႆႉပၢႆႉၶႃႈ။